မိူဝ်ႈမၼ်းၶဝ်ႈႁၼ် ၽူႈယိင်းဢၼ်မီးႁွႆးၸဵပ်းမၢတ်ႇယူႇၼႂ်းႁိူၼ်းၼၼ်ႉ မၼ်းၵေႃႈၸင်ႇလႆႈထၢမ်လွင်ႈတၢင်းမၼ်း။ ယိင်းဢွၼ်ႇၼၼ်ႉၵေႃႈ ဢမ်ႇတွပ်ႇသင်သေ ၵမ်းၼၼ်ႉမၼ်းၸင်ႇဝႃႈ ႁဝ်းတေၸွႆႈသူၼႃႈ ၼႆယဝ်ႉ။ ဢၼ်ပဵၼ်ယိင်းဢွၼ်ႇၼၼ်ႉ ၸင်ႇၶိုၼ်းလၢတ်ႈဝႃႈ ဢမ်ႇၸွႆႈၵေႃႈလႆႈယဝ်ႉ ဢမ်ႇပဵၼ်သင် ႁဝ်းတေယိူၼ်ႉယူႇၵႂႃႇၸိူင်ႉၼႆၵူၺ်း ၼႆယူႇ။ ၸၢႆးၼုမ်ႇၼၼ်ႉ ၸင်ႇၶိုၼ်းလၢတ်ႈဝႃႈ ဢီႈသင်သူလႃႇ မိူဝ်ႈၵႆႈသူတိုၵ်ႉယွၼ်းတၢင်းၸွႆႈထႅမ်ႁဝ်းယူႇ။ ယိင်းဢွၼ်ႇၼၼ်ႉၵေႃႈ ၸင်ႇၶိုၼ်းတွပ်ႇဝႃႈ ၸႂ်ႈဢိူဝ်ႈ မိူဝ်ႈၵႆႈတႄႉ ႁဝ်းယွၼ်းတၢင်းၸွႆႈထႅမ်တီႈသူ ၵူၺ်းၵႃႈဝႃႈ ဢမ်ႇၸႂ်ႈယၢမ်းလဵဝ် မႄႈသိုပ်ႇႁဝ်းၸမ်တေမႃးယဝ်ႉ သူဢွၵ်ႇၵႂႃႇၵွၼ်ႇ ၼႆဝႃႈႁင်းၸၢႆးၼုမ်ႇၼၼ်ႉ ၸိူင်ႉၼၼ်ယဝ်ႉ။ ၵမ်းၼၼ်ႉ ၸၢႆးၼုမ်ႇၼၼ်ႉၵေႃႈ ၸင်ႇဢွၵ်ႇမႃးယူႇတီႈဢမ်ႇၸမ်ဢမ်ႇၵႆ သုမ်ႉၼၼ်ႉသေ ပႂ်ႉလွမ်တူၺ်းဝႆႉယူႇ ၸိူင်ႉၼၼ်ယဝ်ႉ။ ပူၼ်ႉၵႂႃႇလၢႆလၢႆဝၼ်းၵေႃႈ ၸၢႆးၼုမ်ႇၼၼ်ႉမႃးဢုပ်ႇၸွမ်း မႃးလဵၼ်ႈၵေႃႉၸွမ်း မႃးႁဵတ်းၵေႃႉမၼ်းယူႇၵူႈဝၼ်း မႃးလၢတ်ႈလွင်ႈတုၵ်ႉဢၼ်မီးၼႂ်းၸႂ်မၼ်းၼၼ်ႉယူႇၵူႈဝၼ်းသေ ၶဝ်ၵေႃႈလႆႈဢုပ်ႇၵၼ် လႆႈလၢတ်ႈတေႃႇၵၼ်။ ၸၢႆးၼုမ်ႇၼၼ်ႉၵေႃႈ ၶတ်းၸႂ်ႁဵတ်းႁႂ်ႈယိင်းဢွၼ်ႇၼၼ်ႉ ယုမ်ႉလႆႈၶူဝ်လႆႈ ႁဵတ်းၼၼ်ယူႇၵူႈဝၼ်းယဝ်ႉ။ ႁဵတ်းၼၼ်သေ ၸၢႆးၼုမ်ႇၼၼ်ႉၵေႃႈ လႆႈၸႂ်ယိင်းသၢဝ်ၼၼ်ႉၵႂႃႇယဝ်ႉ။ ယွၼ်ႉပိူဝ်ႈဝႃႈ ဢၼ်မၼ်းမႃးယူႇတီႈၼႆႈၵေႃႈ ၵွပ်ႈပိူဝ်ႈမၼ်းမႃးႁႃၵႂၢမ်းတွပ်ႇ ဢၼ်မၼ်းလႆႈထူပ်းယူႇၵူႈၶမ်ႈၵူႈၶိုၼ်းၼၼ်ႉ ၼႆယူႇ။ မိူဝ်ႈၽွင်းၶဝ်တိုၵ်ႉလၢတ်ႈတေႃႇၵၼ်ယူႇၼင်ႇၼၼ်ၼၼ်ႉ လႆႈယိၼ်းသဵင်ၵူၼ်းမႃးလႄႈ ဢၼ်ပဵၼ်ၸၢႆးၼုမ်ႇၼၼ်ႉၵေႃႈ ၸင်ႇလႆႈၸွၵ်းဢွၵ်ႇတၢင်းႁူးလႅင်းသေ ၵႂႃႇယူႇတီႈဢမ်ႇၸမ်ဢမ်ႇၵႆၼၼ်ႉ ပႂ်ႉလၵ်ႉတူၺ်းယူႇ။ ၵမ်းၼၼ်ႉ ဢၼ်ပဵၼ်ၼၢႆးထဝ်ႈၼၼ်ႉၵေႃႈ ၸင်ႇမႃးလႃႇတီႈယိင်းဢွၼ်ႇၼၼ်ႉဝႃႈ မႂ်းမိူဝ်းလၢတ်ႈၼႄပေႃႈမႂ်းၸွင်ႇၸႂ်ႈ။ ၶမ်ႈဝႃးၼႆႉ ပေႃႈမႂ်းလႃႇၵဝ် သမ်ႉပေႃးဢမ်ႇသုတ်းဢမ်ႇသဵင်ႈ ၼႆယူႇ။ ၼၢႆးထဝ်ႈၼၼ်ႉ လၢတ်ႈၼင်ႇၼၼ်သေ ၵမ်းၼၼ်ႉၵေႃႈ မၼ်းၵေႃႈ ၸင်ႇယိပ်းတင်းၶွၼ်ႉသေ ၸင်ႇလႆႈမႃးႁႅမ်သႂ်ႇတီႈယိင်းဢွၼ်ႇၼၼ်ႉ။ ၵူၺ်းၵႃႈ ဢမ်ႇၸႂ်ႈယိင်းဢွၼ်ႇၵူၺ်း ဢၼ်လႆႈၸဵပ်းၼၼ်ႉ ဢၼ်ပဵၼ်ၸၢႆးၼုမ်ႇၼၼ်ႉၵေႃႈ လႆႈၸဵပ်းၸွမ်း။ ၵမ်းၼၼ်ႉ ၸၢႆးၼုမ်ႇၼၼ်ႉၵေႃႈ ၸင်ႇႁူႉဝႃႈ မၼ်းထူပ်းၶေႃႈတွပ်ႇယဝ်ႉ ဢၼ်မၼ်းၸွမ်းႁႃယူႇၼၼ်ႉ တီႈတႄႉပဵၼ်ယိင်းသၢဝ်ဢွၼ်ႇၼၼ်ႉၵူၺ်း ၼႆယူႇ။ ဢၼ်ပဵၼ်ၸၢႆးၼုမ်ႇၼၼ်ႉ ဢမ်ႇယိူၼ်ႉလႆႈယဝ်ႉလႄႈ မၼ်းၸၢႆးၵေႃႈ ၸင်ႇလႆႈမႃးႁၢမ်ႈၼၢႆးထဝ်ႈၼၼ်ႉ မႃးလၢတ်ႈတီႈၼၢႆးထဝ်ႈၼၼ်ႉဝႃႈ ႁဵတ်းဢီႈသင်လႃႇၼႆႉ ပဵၼ်သင်ႁႅမ်မၼ်းယူႇတိၵ်းတိၵ်း ၼႆယဝ်ႉ။ ယွၼ်ႉပိူဝ်ႈဝႃႈ မိူဝ်ႈၸၢတ်ႈၵွၼ်ႇၼၼ်ႉ ဢၼ်ပဵၼ်ၸၢႆးၼုမ်ႇလႄႈယိင်းဢွၼ်ႇၼၼ်ႉ ၶဝ်ယၢမ်ႈႁၵ်ႉၵၼ်တႄႉတႄႉလႄႈ ၶဝ်ၵေႃႈယၢမ်ႈလၵ်ႉၵၼ်ဢွၵ်ႇပၢႆႈၵႂႃႇ ဢမ်ႇလၢတ်ႈပေႃႈမႄႈၶဝ်သင်။ ၵမ်းၼၼ်ႉ ဢၼ်ပဵၼ်ပေႃႈမႄႈ ဢၼ်ပဵၼ်ယိင်းဢွၼ်ႇၼၼ်ႉၵေႃႈ လႆႈတၢႆတၢင်းပဵၼ်ၵႂႃႇ လႆႈၸပ်းတၢင်းပဵၼ်သေတၢႆၵႂႃႇ ယွၼ်ႉၶဝ်လၵ်ႉၵၼ်ပၢႆႈၼၼ်ႉ ၼႆယူႇ။ ထိုင်မႃးၸၢတ်ႈၼႆႉ ၶဝ်ၸင်ႇလႆႈၶၢမ်ႇၶိုၼ်းဝူတ်ႈမိူဝ်ႈၸၢတ်ႈၵွၼ်ႇၼၼ်ႉ ပေႃးၵေႃႉၼိုင်ႈၸဵပ်းၵေႃႈ ၵေႃႉၼိုင်ႈလႆႈၸဵပ်းၸွမ်း လႆႈၸဵပ်းၸႂ်လႄႈတူဝ် မိူၼ်ၵၼ်တင်းသွင်ၵေႃႉ ၼႆယူႇ။ ဢပုမ်ႇႁူဝ်ၼႆႉၵေႃႈ လႆႈသုတ်းၵႂႃႇတီႈၼႆႈသေ ယဝ်ႉၵေႃႈ ယႃႇလိုမ်း လၢႆႉ လႄႈ သျႄး လႄႈ သပ်ႉသၶရၢႆႉ ၽေႃးလူဝ်း ဝႆႉပၼ်သေၵမ်းၶႃႈ။